ၼွင်ႉဢဝ်တူၺ်းလူၼႃႈဢွၼ်ႇၼႃႈတႃဢွၼ်ႇၶွၼ်ႇ ၶၼ်ၶိုၼ်ႈမီးၼမ်ႉၼၵ်းတႄႉၼႃႇလီ ပီႈတီႈၼႆႈ ၵွႆးၼေႃႈ လွင်ႈယၢပ်ႇၵွႆး မိူဝ်ႈလႂ်ၵေႃႈ မိူၼ်ႁၢင်ႈၶမ်းလႆႈမီးယူႇ ၵူၼ်းၵေႃႈ ၸႂ်ႁွႆးၸႂ်ဢႃႇတိတ်ႉ။ ဝႃႈယႃႇၼႆႉ ၶမ်းဢိူဝ်ႈ ၽိတ်းတႃႇလွင်ႈၵႂၢမ်းတၵ်း ၽိတ်းၼႃႇ ပိူဝ်ႈယွၼ်ႉႁၵ်ႉၵၼ်ၼႆ ႁဝ်းဢႃႈၵေႃႈ ႁႃတေႃႇၵၢမ်ႇလႆႈႁၼ် ၽၵ်းလိၵ်ႈၼႃႈထွင် ၽႂ်ၵေႃႈဢမ်ႇလႆႈမိူဝ်း ပွင်တူၵ်းဢႃႈ ၶဝ်ႈမိူဝ်းၶမ်ႈ ၶွင်ပိူၼ်ႈၵူၼ်းႁၵ်ႉၵၼ်ၼႆႉ မၼ်းၵႅၼ်ႇၵွႆးႁၢင်ႈမီးၼမ် ဢိူဝ်ႈ ပီႈၼေႃႈ။ ၸွင်ႇဝႃႈ ၼွင်ႉဢိူၺ်း ပီႈၼုမ်ႇသူၼႆႉ ၶဝ်ပဵၼ်ၵူၼ်းႁၢင်ႈလီပၢၼ်သၢဝ် ၶၢဝ်ႇလီၸွင်ႇယွင်ႈၼႃႇ ၽူင်းလိူတ်ႈဝၼ်းၵီႈသဵင်ဢေႇ ၵူၼ်းလဝ်ႈၼႃႇ ႁဝ်းတေယွၼ်းတဝ်ႈတၵုပ်ႈ ၶႆႈတီႈၼႆႈ ၸူးၼုၼ်ႉၼုၼ်ႉ ယွတ်ႈၵူၼ်းသၢင်ႈၵေႃႈ မွၵ်ႈၵၼ်တႃႇၸင်ႇၼေႃႈ ပီႈပေႇသမ်ႉ ၵူဝ်လႆႈၸပ်းမႃးၵဝ်ႇ ၸပ်းမႃးသဝ်း ၸပ်းမႃးလမ်ၼႃႈသူ။ ၼွင်ႉဢိူၺ်း မိူဝ်ႈၼႆႉ သမ်ႉဢႃႇယွႆႈ ဢၼ်တၢၼ်ႇပၼ် ဢႃႇၼႃႇဢမ်ႇၵိုင်ႇ ၼွင်ႉဢၼ်ပီႈၼႆႉ မၼ်းႁိူင်း မၼ်းၼႃႇႁိူင်း မၼ်းသၢႆၸႅင်ႈ ပီႈၼႆႉ မၼ်းႁိူင်းၵိူင်း ယိင်းယွႆႈယႃႇ သူပႃႇသေၶႃႈၼေႃႈ ပီႈဢဝ် ပီႈယွၼ်း ပီႈယွၼ်းမူၼ်ႈ သူတေႃႇၼႆႉ ပီႈၼႆႉ ၼွင်ႉၵူၼ်းၼမ် ထမ်ႇမၼုၼႆႉ ဝႃႈလႄႈ ၵေႃႈပဵၼ်လုၵ်ႈမေးပိူၼ်ႈသေလႄႈ ယွၼ်းဢၶႂၢင်ႉဢၢႆႈ ယွၼ်းထႅဝ်မႃး ႁိုဝ်တေႃႇထႅဝ်မႃး။ ၼွင်ႉဢၼ်ၼၼ်ႉၵေႃႈ ၶဝ်ပဵၼ်ႁၵ်ႉဢွၼ်ႇၶွၼ်ႇၶၼ် ၵႃႈပီႈ ၼွင်ႉဢွၼ်ႇၼႃႇ ပီႈၼၼ်ႉၵေႃႈ ၶဝ်ပဵၼ်ႁၵ်ႉဢွၼ်ႇၶွၼ်ႇၶၼ် ၶိုၼ်ႈမီးၼမ်ႉၼၵ်း ၼွင်ႉတၵ်းလႆႈပိၼ်ႈၽၢတ်ႇယၢၼ် တီႈၼႆႈ ပိူၼ်ႈႁိူၼ်းပိူၼ်ႈမူႇပိူၼ်ႈသေ သေၶႅင်သေၶႃ တေႃႇထိုင်ဝႃႈ ၸႃႉမႃးတေႃႈလဵဝ်ၼႆႉ ပႆႇလႆႈမီးၵေႃႉၸွမ်းပွင်ပႃးသေ ပွၵ်ႈသေၶႃႈ။ ႁေဝႃႈ လီဝႃႈလႃႈ ၵေႃႉၼွင်ႉၼွင်ႉၶႃႈပီႈ ႁဝ်းၼႆႉ ပေႃးလႆႈပဵၼ်ထႅင်ႈတၢင်းၸွႆႈပီႈ ဢွၼ်သင်ယႂ်ႇ ဢမၵ်ႉၵၼ်တႃႇ ပေႃႈမႆႈဝႆႈၽႃႈဝႆႈ ၽူၼ်ဝႆႈၽႃႈဝႆႈ ၽူၼ်ႁၵ်ႉၵေႃႈ ၼေႃႈ။ လွင်ႈဢၼ်ၼွင်ႉဢိူၺ်း ပီႈၵေႃႈ တၢၼ်ႇယႃႇၶႃႈ ယွၼ်ႉၵုတ်ႉၵွၼ်ႇဝႆႉ ၵႆႈႁႃႈၼႆ ပႆၶႆႈၵႃႈၵၢင် ပႆႁၢင်ႈၵႃႈယႂ်ႇ ပေႃးမႆႈမႆႈၼိူဝ်ပီႈ ၶဝ်ၵေႃႈ ၵေႃႈပိၼ်ႇသူႇတိတ်းပိၼ်ႇပူၼ်ႉမၼ်း ႁႃႈမၢၼ်ႇၵူႈၼႃႈ ဢၼ်ၶမ်းသၢၼ်ၸိၼ်ႇၼႃႇသူၼ် ၵေႃႈၼင်ႇလဝ်ႈၼွင်ႉႁဝ်း ပီႈၶိုၼ်းလပ်းၼႄ ပီႈၼုင်ႈယၢၼ်ပုင်ႇသူႇၼွင်ႉပေႃႈ တၢၼ်ႇလွႆလွင်ႈမိူင်းဢႃႇႁဝ်း။ ၼွင်ႉဢဝ်ပီႈပႆၶိုၼ်းၵွၼ်ႇယၢၼ် ၽႂ်ပီႈပွႆႇဝႆႉၵႃႈၼႆႉ ပႆၶႆႈၵႃႈၵၢင် ပႆႁၢင်ႈၵႃႈယႂ်ႇ ပေႃးမႆႈမႆႈၼိူဝ်ပီႈ တီႈၼႆႈၶိုၼ်းဢုပ်ႇၵႂၢမ်းတၢၼ်ႇၶၢၼ်ၼႃႇၵဝ်ႇ။ လႄႈဝႃႈ ၶုၼ်ၼႃႇလႃႇတႃႇၼႆႉ ပီႈမႃးမိူဝ်ႈၶႃႈ ပၢင်မိူဝ်ႈပၢင် ပီႈလႄႈၼွင်ႉႁဝ်းၵေႃႈ ၼမ်ပူၼ်ႉၵႄႇ ဢႃႇၼွင်ႉဢေႇ ပီႈၼႃႇ ပီႈဝႃႈလွင်ႈယႃႇၵူၺ်း ၵေႃႈလႆႈဝႃႈၼႆၵေႃႈ မႃးမုင်ႈတူၺ်း မီးမေႃသဝ်းၵေႃႈ မီးတၢင်းၵေႃႈ မေႃသဝ်းၵမ် ယၢပ်ႇဝၢင်းႁႃႈပျေႃႇ သူယၢမ်းမိူဝ်ႈပၢင် ပေႃးလႆႈၼႆႉ ၶိုၼ်းၽေႃႇၼႄပီႈႁဝ်းလႄႈ ပေႃးၼၼ်ႉ ၶိုၼ်းၽေႃႇၼႄပီႈႁဝ်းလႄႈ ပေႃးၼၼ်ႉ ၼႃႇၵေႃႈၼေႃႈ ဢႃႇ ၵေႃႈၼေႃႈ ဢႃႇ ၼွင်ႉဢိူၺ်းၼႆႉ ၵူႈတၼ်းမၼ်းၼႆႉၼႆႉ ႁဝ်းလႆႈမႃးထူပ်းမႃးၺႃးၵၼ် တီႈၼႆႈ ဝႆႉပၢင်ၶႅၵ်ႇၵူပ်ႉၵူႈ ၸၢႆးမွင်ႇၵျေႃႇလႄႈ ၼၢင်းသၢမ်ပဝ်ႁဝ်းၼႆႉ ၵူႈတၼ်းမၼ်းၼႆႉၼႆႉ ပီႈၵေႃႈလႆႈမႃးႁူပ်ႉမႃးႁၼ်ၼွင်ႉသေၼႆႉ ၶႂ်ႈထၢမ်တူၺ်း ၼွင်ႉမႃးၼႆႉၼႆႉ ယၢမ်းမိူဝ်ႈလဵဝ် ၵွပ်ႈပိူဝ်ႈဝႃႈ ႁဝ်းၵေႃႈ တေၸႃႉမႃးထူပ်းမႃးၺႃးမႃးႁၼ်ၵၼ်သေၼႆႉ မီးၼမ်ႉၸႂ်မဵတ်ႉတႃႇၵရုၼႃႇ ၶႂ်ႈလၢတ်ႈတေႃႇ ၽူႈသူးၼွင်ႉၼႆႉ သမ်ႉၶႂ်ႈထၢမ်ဝႃႈ ၼွင်ႉလုၵ်ႉတီႈႁိူၼ်းမႃးၼႆႉ ၸွင်ႇမီးၵေႃႉၸႂ်ၽိတ်းၸႂ်ဝႆႉႁိုဝ်ၼႆ ၼၼ်ႉၵေႃႈ ပဵၼ်မႄႈႁၢင်ႉႁိုဝ် ၼၼ်ႉၵေႃႈ ပဵၼ်သၢဝ်ႁိုဝ်ၼႆ ၸိူင်ႉၼႆၼႆ ပီႈၶႂ်ႈထၢမ်ၼႆ ၼွင်ႉဢိူၺ်း မွၵ်ႇလႄႈ ဢိတ်းၼိုင်ႈၼႆ ပီႈပိုင်ႈယႂ်ႇယႂ်ႇၼမ်ၼမ် ၽွင်ႈလူး ပေႃးၼၼ်။ ဢေႃႈၶႃႈ ၼႆႉပီႈၸၢႆးၵေႃႈ ၼႆႉ ၼွင်ႉၵေႃႈ ယိၼ်းၶၢဝ်ႇလၢဝ်လင် သတၢင်ႇ တၢင်းမႃးႁိုင်ယဝ်ႉ တႃႇတေလႆႈႁူပ်ႉလႆႈၺႃး ပီႈၵေႃႉၵွႆႁဝ်းၶဝ်ၼႆႉ။ ၵူၺ်းၵႃႈ မိူဝ်ႈၼႆႉ လႄႈ ၸင်ႇၸင်ႇ တၢင်းၸင်ႇၸင်ႇထုၵ်ႇသေလႄႈ ၼႆႉ ၸွင်ႇမီးၼွင်ႉၸၢမ်ပဝ်ႇလႄႈ တၢင်းၸၢႆးမွင်ၵျေႃႇၼႆႉ ႁူမ်ႈပဵၼ်ႁိူၼ်းပဵၼ်ယေးသေလႄႈ ႁဝ်းၵေႃႈ ၸင်ႇမႃးၸွမ်း ၸဝ်ႈလုင်းၸၢႆးႁဝ်းၶဝ် ပႃႈၼၢင်းလူင်ႁဝ်းၶဝ်လႄႈ ၸိူဝ်းႁဝ်းၶႃႈ ပၢႆးမွၼ်းသေမႃး တီႈပွႆးပၢင်ၶႅၵ်ႇမင်ႇၵလႃႇ ၸွင်ႇ ၼွင်ႉၸၢမ်ပဝ်ႇႁဝ်းၼႆႉ ၼႆႉ ပီႈႁဝ်းသမ်ႉ ယွၼ်းတွင်ႉယွၼ်းထၢမ်ၼွင်ႉၼႆၵေႃႈ ၸွမ်းလူၺ်ႈၶေႃႈသူပ်းသၢႆၵႂၢမ်း ဢၼ်ပီႈထၢမ်မႃးၼၼ်ႉ ၼႆႉ ၼွင်ႉႁဝ်းၵေႃႈ တေတွပ်ႇလပ်ႉၶေႃႈသူပ်းသၢႆၵႂၢမ်းၼႆႉ ၼွင်ႉမီးႁႃႉ ဢမ်ႇမီး ဢၼ်ဝႃႈၼၼ်ႉ တေပႆၶႂၢင်ႉၵၼ်ၼႆၶႃႈ။ ၼၼ်ႉလႄႈ ၼၼ်ႉလႄႈ ၼွင်ႉဢိူၺ်း။ ထၢမ်လိုဝ်ႈ ထၢမ်လိုဝ်ႈ သွင်ႁိူဝ်ႈ ယိၼ်းလွႆးလွႆး ၵူၼ်းလီလဝ်ႈၸႂ် ပီႈၵေႃႉၵွႆႇ ပီႈမႃးႁၢင်ႈထုင်ႉၼႃႈမႃးတႃၼေႃႈ။ မိူဝ်ႈၼႆႉၼႆႉ ၸင်ႇသင်ႇ တၢင်းၸင်ႇသင်ႇတေႃႇ ၼွင်ႉၵေႃႈမႃးၶဝ်ႈပွႆးမင်ႇၵလႃႇသွင် ၸၢႆးမွင်ၵျေႃႇလႄႈ ၼွင်ႉပဝ်ႇယဝ်ႉ ႁဝ်းၵေႃႈပႃးထၢင်ႇဝႃႇသၼႃႇ ၶႂ်ႈမႃးႁူပ်ႉၺႃးသူၼေႃႈ။ တႄႉတႄႉၼွင်ႉဢိူၺ်း။ တႄႉၶႃႈ။ ၶွင်ၼွင်ႉယိင်းၵေႃႈ ၸူမ်းဝႃႈၸူမ်းၶႃႈယဝ်ႉ။ ၶမ်ႈပီႈႁဝ်း ဢဝ်ၼွင်ႉယိင်းၶဝ်ႈမႃးလၢတ်ႈၵႂၢမ်း ဢၼ်ဝႃႈယၢမ်းဝၼ်းၼႆႉ ၸၢႆးၼေႃႈ ပီႈၼေႃႈၼႆႉ ၸၢႆး ပီႈၼွင်ႉၵေႃႈ ၸူမ်းသမ်ႉၼမ်ၼႃႇ မဵတ်ႉတႃဢၼ်ပီႈမီးဝႆႉတေႃႇၼွင်ႉၼေႃႈ ပီႈ ႁဝ်းဢဝ်ၼွင်ႉမႃး ပျေႃႇၼွင်ႉမူၼ်ႈပၢင်ပွႆး။ တွႆႇလူးၽွင်ၼွင်ႉႁဝ်းၵေႃႈ မႃးလႆႈႁၼ်ၼႃႈယုမ်ႇၼႃႈယမ် ပီႈၸဝ်ႈၶမ်းႁၢင်ႈလီႁၢင်ႈလဝ်ႈ ပေႃးႁိူၼ်းပိူၼ်ႈၽၢတ်ႇလႄႈ ႁဝ်းၼွင်ႉၸွၼ်ႈလႆႈမႃးႁၼ်ၶႃႈယူႇၼႆၼေႃႈ။ ၼႆၵေႃႈၼေႃႈ ပီႈၵေႃႈထၢမ်ႁဝ်းမႃးၼေႃႈ ပီႈၼေႃႈ ၼွင်ႉယၢၼ်သေႁိူၼ်းမႃးၼႆႉ ၼေႃႈ ၼွင်ႉယၢၼ်သေႁိူၼ်းမႃး ဝႃႈလႃႈ ၼွင်ႉၸွင်ႇသမ်ႉမီးၵေႃႉလွင်ႈ ႁွႆးတိတ်းႁွႆးတၢင် လင်ၼႆ ပီႈဝႃႈၼေႃႈ။ ပီႈၵူၼ်းတေမီးသေလႅင်းၵေႃႈ ၽူႈယူႇထႃႈတီႈႁိူၼ်းတီႈယေး တီႈၵမ်ပီႈႁဝ်း ယႃႇမႃးမႆႈၼႆၸႂ်သင် ဢၼ်တွၼ်ႈႁဝ်းတေယိင်းၼွင်ႉ မႃးႁိုဝ်မီးၼႃႇ ပီႈႁိုဝ်မီး။ ၸႂ်ႈတႄႉတႄႉဢေႃႈၼႃႇ။ ပီႈၼွင်ႉ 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 လွႆလၢၼ်ၽၢၼ်ပဝ်ႇ မေႃမီးၵူၼ်းတီႈႁၵ်ႉပႅင်းၶၢင်ႈ ၼႃႈႁၢင်ႈၸႂ်ၼွင်ႉ ၸႂ်ႁွႆးတိတ်း တုင်းမိူင်းၼႆႉ ပီႈငွၼ်းႁၢင်ႈၸႂ်ဢႃႈမီး။ ယိင်းဢႃႈ လဵင်ႉႁေၵေႃႈ ၸႂ်ႁွႆးပႃးၶဝ် ၸဝ်ႈလုင်းလႄႈမႄႈပႃႈ ၸူးဝႃႈမႃးလႄႈ ၽွင်ၼွင်ႉဢိူၺ်းၼေႃႈ ၵေႃႈမႃးမူၼ်ႈမိူဝ်ႈပျေႃႇ ပွတ်းတွၼ်ႈၼိုင်ႈယႂ်ႇ ႁဝ်းၼွင်ႉယိင်းၼိုင်ႈ ၶႅၼ်းႁၢင်ႈၸပ်းၸႂ် ၶႃႈယဝ်ႉပီႈၼေႃႈ။ ၼႆၵေႃႈၼေႃႈ ပီႈၼေႃႈ မိူဝ်ႈပူၼ်ႉမႃး ႁိုင်ႁိုင်ၼေႃႈ ပီႈၼေႃႈ မီးမႃးလၢၼ်ႉလၢႆလိူၼ်လၢႆပီ ပီႈၼွင်ႉတေႁၼ်ၼႆၽွင်ႈ ပီႈႁဝ်းလွင်ႈမႃး တေပဵၼ်ၽူႈႁွင်ႉၵႂၢမ်းယႂ်ႇယႂ်ႇ ၽွင်ႈၼႆႉ ၼွင်ႉယိင်း ၶႂ်ႈယွၼ်းတွင်ႈထၢမ်မိူဝ်ႈပီႈ ပီႈမႃးတီႈပွႆးတီႈလမ်းၼႆႉလူး ပီႈႁဝ်းသွင်မီးၵေႃႈသႂ်ႇတိၼ်။ ယိင်းၼွင်ႉယွၼ်းလႆႈတွင်ႈထၢမ်ပီႈႁဝ်းၵႃႈ သင်ဝႃႈၸၢႆးပီႈႁဝ်းၵေႃႈ ႁၢမ်းလႃႈသွၼ်းၼႃႇ တီႈလႂ်ၵေႃႈ မၼ်းမႅၼ်ႈၸႂ်မႅၼ်ႈၶေႃး မႄႈမိူင်းသဵဝ်ႈၶမ်းဢွၼ်ႇ တူၵ်းႁွတ်ႈမႃးထွင်ႇ မႄႈမိူင်းသဵဝ်ႈၶမ်း တူၵ်းႁွတ်ႈမႃးထွင်ႇ ၶဝ်ပီႈၼေႃႈ။ ၼႆၵေႃႈၼေႃႈ ပီႈၼေႃႈ ၼွင်ႉၵေႃႈတေယွၼ်းထၢမ်သူၼႃႈပီႈၼႃႈ ၶိုၼ်းသႂ်ႇသူမီးတၢင်းလႆႈ ဝဵင်းမိူင်းယႂ်ႇၼႆႉ မၼ်းၵႂၢင်ႈၼႃႇၼႃႇ သၢႆတႃၵႃႈႁိူၼ်းပီႈမီးလႆႈၼေႃႈပီႈၼေႃႈ။ သင်ႁႃၵႆႁႃသၢႆ ဢၼ်ပီႈႁဝ်းသင်သင်ထုၵ်ႇဝၼ်းၼႆႉ သင်ၸိူဝ်ႉသင်ပဵၼ်သင်ဝႃႈသင်ၼႃႇ ၼွင်ႉႁဝ်းၶႂ်ႈမိူဝ်းလႄႇမိူဝ်းႁွတ်ႈၽႅဝ်မိူဝ်း မႃးထွမ်ႇပီႈၽႅဝ်။ ၶႃႈ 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 ၸူး။ ပီႈမိူဝ်ႈၼႆႉလႄႈ သင်သင် သင်သင် သင်ထုၵ်ႇမႃး မၢင်ၽွင်ႈ ၵူၼ်းႁၢၼ်ႉ ၵူၼ်းပီႈ သင်ၸိူဝ်ႉဝႃႈ ပီႈႁွင်ႉႁဝ်းသဝ်း ပီႈၼၢင်းမိူဝ်းလႄႇမိူဝ်းႁွတ်ႈၽႅဝ်။ လႄႈၼႃႈ လႄႈၼၢင်းၵေႃႈ ယွၼ်းၶေႃသူပ်းၶေႃၵႂၢမ်း ပီႈႁဝ်းလၢတ်ႈဢွင်ႇမႅင်ႇ သင်ၸိူဝ်ႉမၼ်း သင်သင်တေႃႇႁဝ်း လႆႈမိူဝ်းမီးတီႈႁိူၼ်းတီႈသူ မွၵ်ႇမီးၼႃႈလီႁၵ်ႉဢိၼ်းလူ ပီႈဝႃႈ ပီႈဢိူၺ်း ၼႆႉဢၼ်ၵႂႃႇတႃႇၶွင်တႄႉ ႁေႃၸွမ်းၸဝ်ႈလူင်ႁဝ်းၶဝ်သေ ယွၼ်းၼွင်ႉတႄႉ မီးၶႃႈ တၢင်းငိုၼ်းတၢင်းယေး ပီႈဢိူၺ်း။ ၵူၺ်းၵႃႈ ပဵၼ်ႁိုဝ်မီးႁိုဝ် ၼွင်ႉၵေႃႈမႃးႁွတ်ႈ ပွႆးမင်ႇၵလႃႇ သွင်ၼွင်ႉသၢမ်ပဝ်ႇၶဝ်ၼႆႉ သင်ၸိူဝ်ႉဝႃႈ တၢင်းသင်တေႃႇၵေႃႈ မိူဝ်းလႄႇႁိူၼ်းပီႈဢိူၺ်းၶဝ်ၼႆႉ ႁွင်ႉႁဝ်းမိူဝ်းပိမ်ႇႁွင်ႉၶႃႈႁႃႉ။ ပႆထၢမ်လႄႈၼႃႈ။ ႁၢမ်းမလူႉထၢမ်မလူႉၼွၼ်းယဝ်ႉ ဢွင်ႇယၢင်ႇဢိူဝ်ႈ ႁၢမ်းဢိူဝ်ႈ ၶမ်းၽွင်ၼၼ်ႉၵေႃႈ ယိၼ်းဢဝ်လႄႈၼွႆႉ မိူဝ်ႈၼႆႉၼွင်ႉလႄႈ ပီႈမႃးၽႅဝ်တဵၼ်းပၢင် ပွႆးၶုၼ်တူဝ်ၼၢင်းမႄႈ ယိၼ်းဢဝ်သႄႉသႄႉလႄႈယဝ်ႉ ပီႈပီႈၵွႆးပွႆးမွၵ်ႇ ပၼ်ႁႂ်ႈပွႆးပွင်လႅင်း သဵင်ၼႆႉၸဝ်ႈၼႃႈ။ ဝႃႈပီႈၽႃႈမၼ်းၼွင်ႉၵေႃႈ ပဵၼ်ၽၢၵ်ႇယူႇ ထၢင်ႇႁိူၼ်းသွင်ၼွင်ႉဢွၼ်ႇ ပီႈႁဝ်းၵႆႉဝႃႈဢမ်ႇလႆႈ မီးၵေႃႉၼွင်ႉဢႃႈၼွင်ႉၶႃႈ သႂ်ႇတႃႇတိတ်း ၵူၼ်းၼႃႈၼႆႉ ႁဝ်းၵေႃႈၸႂ်ဝႃႈၸႂ်မႅၼ်ႈတႃလိူတ်ႈ မႅၼ်ႈလူမ်မၼ်း မွၵ်ႇၵႂၢမ်းမိူဝ်ႈၼႆႉ မွၵ်ႇၵႂၢမ်း။ ၼွင်ႉပီႈယိၼ်းထွမ်ႇပျေႃႇပျေႃႇ ႁွမ်ၼေႃႈ ၼွင်ႉဢွၼ်ႇ ပီႈသၢင်မိူင်း သဵဝ်ႈၶမ်း မိူဝ်ႈပီႈၼႃႈ ပီႈဝၢဝ်းၵေႃႈ တေလႆႈၽႆးဢၽေႇၼႆႉ ၼွင်ႉတွင်းၵဝ် ၵူႈၶေႃႈၵူႈၵမ်းမႃးၵမ်း။ ၶမ်းမႃးၼွင်ႉယိင်း တီႈဝႃႈမႃးႁွတ်ႈ ပလၢပ်ႈပိူင်ဢႃႈ ထုင်ႉမိူင်းၼႆႉ ယိၼ်းၼႃႇမူၼ်ႈသိူဝ်း ပျေႃႇၼႃႇၼႃႇ သႃႇသေ ထုင်ႉမိူင်းသဵဝ်ႈၶမ်း ၶႂ်ႈတမ်းႁွတ်ႈႁိူၼ်းႁွတ်ႈတီႈ ၼွင်ႉဢေႇ ပီႈမီးၶေႃႈၵႂၢမ်းမႃးဢွၼ် ယွၼ်းၼႃႇတွင်းယွၼ်း ထၢမ်ၼႆ ၼွင်ႉဝႃႈ ၼွင်ႉဝႃႈၼေႃႈ။ ၸွင်ႇဝႃႈ ၼွင်ႉၼႆႉ ပဵၼ်ၼွင်ႉပီႈဝႃႈ ၸဵမ်မိူဝ်ႈၵႆၵႆ ၸဵမ်မိူဝ်ႈလႆႈလႆႈ မီးမႃးၼေႃႈ။ ၼွင်ႉပီႈၸဵတ်းၼႃႈတႃ ၵူႈၶိင်ႇၶႃႈ ၶိုၼ်းၶမ်ႈဝၼ်းၼႃႈၼႆႉ မီးၼမ်ႉၸႂ်ၶႂ်ႈ ၽႅဝ်ဝတ်ႉပလၢတ်ႈ တိူင်းထုင်ႉမိူင်း တွၼ်ႈႁဝ်းပီႈသဝ်း ၶူဝ်ၵိၼ်ၼွၼ်းၼႆဝႃႈ ၵိၼ်ၼႃႈၼွၼ်း။ ၼွင်ႉဢိူၺ်း ၵမ်းၼႆႉ ပီႈတေၶိုၼ်ႈၽႄႈၼႄမႅင်ႇ သဵင်ဢွၼ်ႇၼွင်ႉယိင်း ပီႈထွမ်ႇမၢတ်ႈၵွၼ်ႇၼႃႈ ပီႈၼႃႈ ပီႈဝၢဝ်းၵေႃႈ တေၵွႆႈမီး ၶေႃႈၵႂၢမ်းလၢမ်းၸၢပ်ႈ ဢုပ်ႇဢၢၼ်ႇၽႄႈ ထေႃးတေႃႇဢိုင်ဝွၼ်း။ ၶမ်းမႃးၼွင်ႉႁေ သမ်ႉထႃႇပၢၼ် တီႈၵိၼ်တီႈၼွၼ်းၼႃႈ တီႈယႃႈၵိၼ်တီႈသဝ်း တီႈႁဝ်းၼၼ်ႉ မီးသဵၼ်ႈတၢင်း ပႃးလႆႈၼိုင်ႈ သၢမ်သီႇမိူဝ်ႈ ယူႇၸူဝ်ႈၵႂႃႇ ၼႄႁႂ်ႈယိင်းသေၶၢၼ်ႇ ၶမ်းၼွင်ႉပေႃးႁၼ်ၼႆ မိူဝ်ႈၵႆႈ မိူဝ်ႈၵႆႈၼေႃႈ။ ၸွင်ႇဝႃႈ ၶႅၼ်းၼေႃႈ ၼွင်ႉပီႈဢဝ်လွႆး တွင်းဢဝ်လွႆးလွႆးၼႃႈ၊ ၼွင်ႉဢိူၺ်း ၶႅၼ်းၼေႃႈ ၼွင်ႉပီႈ တွင်းဢဝ်လွႆးလွႆးၼႃႈ၊ ပွၼ်ႈဝႆးပွႆႇယၢၼ်ၵၼ်ၼႃႈ၊ ပၢၼ်သၼ်ႇလူမ်းၶဝ်လဝ်ႈ ၵဝ်ၶိုၼ်းမႃးၼႃႈ ယၢမ်းၶႃႈမိူဝ်ႈၽွင်း ၸိင်ႇၵိင်ႇၶႅၵ်ႇယၢမ်းၼၼ်ႉ။ ၼွင်ႉဢိူၺ်း ပေႃးလူဝ်ႇထႃႇၼႃႇထႃႇၼူႇ တီႈယူႇသဝ်းၶေႃ ၵေႃႈတီႈယူႇသၢင်ႈ ဢွင်ႇၵူႈၶိင်ႇၶႃႈ ဢေႃႈ မိူဝ်ႈၽွင်းၶိင်ႇပၢၼ် ယၢၵ်ႈယႃႈမႃးၼၼ်ႉ ၵေႃႈၶႂ်ႈႁၼ်ၵေႃႈ တီႈပႄႇၸီႇၸူး သွႆးၼွင်ႉလၢဝ်ၼွင်ႉႁဝ်း မၼ်းသမ်ႉမီးတႃႇၵူၵ်း ပွင်ႇထွင်ႇမိူဝ်းပီႈထွင်ႇမိူဝ်း။ ၼွင်ႉဢိူၺ်း ၶဝ်ပဵၼ်ဢဝၼ်းၼွၵ်ႈၸၵ်း ငႃႈထိူၼ်ႇ ၽိူဝ်ႇၶိုၼ်ႈမႆႉထူၼ်ႈၼႃႈၼႃႈပီႈ ပၢၵ်ႇဝႃႈတေလႆႈလတ်းၶဝ်ႈၼႂ်းတွင်ႇၵုင်ႇ 600 ၶိုၼ်း။ တၢင်းဢၢင်ႈမိူဝ်ႈၼႆႉ ၶမ်းမႃးၵေႃႈ ပီမၼ်းၵေႃႈ သမ်ႉမိူၼ်သဵၼ်ႈတၢင်းယၢင်ႇၼိူဝ်သဵဝ်ႈၶမ်း ပီၼႆႉမၼ်းသမ်ႉမိူဝ်ႈ ဢၼ်လႆႈမိူၼ်သဵၼ်ႈတၢင်းယၢင်ႇၼိူဝ်ထုင်ႉမိူင်းသဵဝ်ႈၶမ်းမႃး ပီတႃႇတမ် ၶိုၼ်ႈသႃႇယႃႇ သေၶႃႈၼိူဝ်ပီ ပီဝႃႈသူၼွင်ႉမိူဝ်းႁွတ်ႈႁိူၼ်းႁွတ်ႈၵႃႈယေး ၼွင်ႉဢေႃႈပီ ႁဝ်းၵေႃႈၶွင်ၵေႃႈမီးလွင်ႈဢၼ်ၼႃႇ ပႃးထႅင်ႈတၢင်းဢၢႆ ပႃးထႅင်ႈတၢင်းဢၢႆၼႆႉၼေႃႈ။ ဢေႃႈၼေႃႈ။ ၸင်ႇဝႃႈ ယွၼ်ႉပိူဝ်ႈမိူဝ်ႈၵႆႈ ပီႈၵေႃႈဝႃႈ ယွၼ်ႉပိူဝ်ႈႁဝ်းလႆႈၶဝ်ႈပဵၼ် လႆႈသဝ်းမိူင်းၼမ်ႉ ၸႂ်လွင်ႈ မိူင်းၼႃႈၼႃႈ ထၢမ်ၵၢၼ်ပီပၢၼ်ဝၼ်းၵႃႈၼႃႈ ၵူမ်ႈထၢၼ်ႈဝၼ်းလဝ်ႈ ၵေႃႈသွႆႈပဝ်ႇၵျႃႇလီႇယွင်ႇ ပီႈႁဝ်းပီႈသဝ်း ၶူတ်ႉတႃႇသေ ပီၼီႈဝၼ်းသၢႆ။ ၸင်ႇဝႃႈ ယွၼ်ႉပိူဝ်ႈမၼ်းၵႂၢမ်းမိူၼ်ၼင်ႇ ၶျေႃးၶွင်ယႂ်ႇသွင်ၼွင်ႉ ဢၼ်ပီႈသၢင်ႈၼႂ်းမဵဝ်းဝဵင်း ၵွင်ပဵင်းပၢင်သႃႇယႃႇ ပီႈဢၼ်ၼႃႇ သူမႄႈလဵင်ႉမႄႈလွၼ်ႉ ၵူၼ်းတႃႉၵူၼ်းၶၢႆ ပီႈၼွင်ႉလူင်ႁွင်ႉၸိူဝ်းၵေႃႈ ႁဝ်းပီႈတၵ်းပိူင်ႁတ်း ပီႈပိူင်ႁတ်း။ ၶႃႈ ၼႆႉပီႈၸၢႆးၵေႃႈၵွႆႈ ၼႆႉၼွင်ႉတႄႉဝႃႈ ၶိတ်းၵေႃႈတိုၵ်ႉထုၵ်ႇၵွႆၶႃႈ ၼွင်ႉတႄႉယူႇၵႃႈလႂ်ၵေႃႈ ပျေႃႇၶဝ်ဝႃႈၵွႆၶႃႈ။ ၼွင်ႉဢိူၺ်း ယွၼ်ႉပိူဝ်ႈၶဝ်ပဵၼ်မိူင်းၼွၵ်ႈမၢၼ်ႈ မၢၼ်ႈယႃႈယႃႈ ၼွင်ႉတီႈသမ်ႉယၢမ်ႈယူႇ တီႈဢၼ်တီႈၵျေႃႇ တီႈပျေႃႇတီႈသႃႇ ဢၼ်ၼႃႇတေပီႈတီႈၼႆႈသေဝႃႈ သူဢဝ်ၼွင်ႉမိူဝ်းၵူႈၵူႈၼွင်ႉၶၢင်ႈ ပွင်ႇၼႆႉဝႃႈ မိူင်းၼွၵ်ႈမိူင်းပၢင်သင် ပဵၼ်ဝႃႈၼႃႇၵတ်ႉ။ ၼွင်ႉၵေႃႈ ၽၼ်းၼွင်ႉပီႈဢႃႇပေႇ ၶႂ်ႈႁွတ်ႈပႃႇၽႅဝ်ပွင်ၽၢင်သူ ၼွင်ႉပီႈၶႂ်ႈမိူဝ်းသၢင်ႈယူႇတဵမ်ဝႃႈၼႆၼႃႇ ဝႆႉၵႃႈမိူဝ်းမီးႁဵတ်းၶႅၵ်ႇ ၵိၼ်ၶဝ်ႈၵိၼ်ယိုဝ်း ငွႆးလေႃႇၸေႃး ၽၵ်းၵၼ်လႄႈ ပေႃးၶႃႈၶွင်ဢီႈၼွင်ႉၵဝ်ႇ။ ဢၼ်ၼႃႈတွၼ်ႈႁဝ်းတႄႉ သမ်ႉတၵ်းႁႄႉတတ်းသဵၼ်ႈတၢင်း ပီႈႁဝ်းမုင်ႈမွင်ဝၢင်းတၢင်းႁၵ်ႉၼၢင်းၵူႈတႃႇသေ ပေႃးဢၢပ်ႈတေၶႂ်ႈမိူဝ်းလီ ၼႄၸီႉတၢင်းႁၵ်ႉၼၢင်း ပဵၼ်သဵၼ်ႈတၢင်းယၢင်ႇမိူဝ်း ပေႃးၶမ်ႈမႃးတွၼ်ႈဢုင်ႇ ပွင်ႁဝ်းမွင် တီႈၵွႆးၽွႆး ၽီၼႄၼွင်လႅင် သဵင်ၼႆႉသႂ်ႇ မၼ်းၵေႃႈၶိုၼ်ႈၽၢၼ်ပေႃးၵႆၼႃႇပီႈၼႆႉ။ ၸွင်ႇဝႃႈ မိူဝ်ႈၼႆႉဝၼ်းၼႆႉ ပေႃးသေလႄႈ မႃးႁၼ်သူ ၵူၼ်းလီၵူၼ်းလဝ်ႈ ပဝ်ႇဢၼ်မီးယင်းပၼ် ပၢင်ဝႃႈ မိူဝ်ႈတူဝ်ၵူမ်ႈ ၽွၼ်းလီ ပီႈသုင်လူင်းမႃး မႃးၺႃးထူပ်းႁၼ်ၼႃႈ ၵူမ်ႈတၼ်းဢၼ်ၼွၼ်းလဝ်ႈ ႁဝ်းသိုင်ႇယိၼ်းၸူမ်း ယွမ်းၵူႈၵႂႃႇ မႃးၶွႆႈၽၢၵ်ႇမႅင်ႇ ၶွႆႈဢႃႇယွႆႈသူၵၼ်။ ၸင်ႇဝႃႈ မိူဝ်ႈၼႆႉ ပႃးလႄႈၼၼ်ႉ ယႃႇတၢတ်ႈၵွၼ်ႇ ဢၼ်လူၵူႈသူႇ ပီႈထုၵ်ႇထုၵ်ႇသေလႄႈ ၸင်ႇလႆႈမႃး တေႃႇထူပ်းထူပ်းၺႃးႁၼ် ဢၼ်ၼႆႉ ၶမ်းၼွင်ႉယိင်း တီႈယွၼ်းဢၶႂၢင်ႉ ဢႃႇယေႇ တီႈႁေႃ တီႈႁူၼ် တီႈဢၶၢၼ်ႇ တႃႇလၢႆဝၼ်းၵေႃႈ ႁၵ်ႉဢဝ်ပီႈလၢႆဝၼ်း။ ၼွင်ႉဢိူၺ်း ပီႈၵေႃႈလွမ်မၢင်ႇ ပီႈၵေႃႈလွမ်မၢင်ႇ ၸႂ်ၽၢင်တႃသေ ပီႈၵေႃႈဢွၵ်ႇၸႂ်ၶႆႈ မိူဝ်းဝတ်ႉၼႃႈ မိူဝ်းလႄႇ ထၢၼ်ႇၼႄတုင်းၵွင်တွၼ်း မိူင်းသူဝ်းၶမ်းၵူႈတႃႁႃႈသေ ၵႃႈသမ်ႉပေမွၵ်ႇ ပီႈပုၼ်ႈ ၼႃႈၵၢၼ်ပီႈႁဝ်းဝႃႈ သူင်ႇသေလႄႈႁဝ်းတၼ်း။ ဝၼ်းၼႃႈမိူဝ်ႈလႄႈၵေႃႈ ႁဝ်းပီႈတိုၼ်းမႃးဢဵၼ်ၶႆႈ မိူဝ်းဝတ်ႉတႃႇၽႅဝ် ထိုင်မိူင်းသဵဝ်ႈၶမ်း တင်ႈတႅမ်ႈၼႃႈမီးၵျေႃႇ ႁဝ်းၵေႃႈယိၼ်းသတၢင်ႇဝႃႈ မိူင်းသဵဝ်ႈၶမ်းၼႆႉ ၽႂ်ၵေႃႈတိုၼ်းမႃးသဝ်းမူၼ်ႈယူႇၵျေႃႇ ၶွင်တူဝ်ႁဝ်းပီႈသဝ်းသၢမ်မိူင်းၼွၵ်ႈ ၸမ်ၵူၼ်းလမ်မႆႉမၢၵ်ႇၵေႃႈ တီႈဝႃႈၽႅဝ်ၵေႃႈ ထိုင်ဝတ်ႉၼႂ်းမဵဝ်းဝဵင်းၵေႃႈ ႁဝ်းပိမ်ႇပွင် တွင်ႇသဵၼ်ႈတၢင်းၵႂႃႇ တၢင်းသၢႆးတၢင်းၶႃႈ မိူဝ်ႈၼၼ်ႉ ႁဝ်းၵေႃႈပွင်ၵႂၢမ်းလၢတ်ႈတၢင်းသႃႇ လုၵ်ႈတီႈ လုၵ်ႈတီႈၼေႃႈ။ ၸွင်ႇဝႃႈ ၼွင်ႉမဵဝ်းႁဝ်း သဝ်းမိူင်းၵၢၼ်ႇၼႃႇ ပီႈၼႃႇ ပၢၼ်ပဵၼ်ၵူၼ်းႁဵတ်းၵိၼ်သူၼ် ၸမ်လွႆ ၸွမ်းၵုင်းၼႃႈ မီးၼႃႈတုင်းလီလီ သင်ဝႃႈၸူး ပီႈၸဝ်ႈၶႂ်ႈဢၼ်ၽၢင်သီၵေႃႈလဝ်ႈ ႁဝ်းဝႃႈ ၽႅဝ်ဝႃႈ မိူဝ်းထိုင်မိူင်းသူၵူၼ်းလဝ်ႈ ၸၢႆးႁဝ်း ပီႈတေၸၢင်ႈႁဵတ်းၼင်ႇႁိုဝ် ၼိုင်ႈမီးၶေႃႈၵႂၢမ်း ပၢၵ်ႇထၢမ်ႁႃၼေႃႈ။ မိူဝ်ႈၼႆႉဝၼ်းၼႆႉ သင်ၸိူဝ်ႉဝႃႈ မႅၼ်ႈဢထၢင်ႇတၢင်းလူဝ်ႇတူၵ်းၵေႃႈ ပီႈႁဝ်းဝူၼ်ႉပဵၼ်ၼႃႇ ပီႈဝႃႈ မိူဝ်းၼႃႈၼွင်ႉလႃႇၵေႃႈ သင်ပီႈသင်ၵွႆႈလၢတ်ႈၼႃႇ ဢၼ်ၼႆႉ ၸႂ်ႁဝ်းၶႂ်ႈတမ်းၸွမ်းၸွမ်း ႁူမ်ႈၽွမ်ႉႁႂ်ႈပေႃးတေႃႇၽႅဝ်ႁိူၼ်း မိူဝ်ႈၼႆႉၽႅဝ်ႁိူၼ်း။ ၼွင်ႉဢႃႈ ၸိုင်မိူဝ်ႈဝႃး မိူဝ်ႈၸိုင်ၼႆႉ ဢွၼ်ႇယိင်းႁၵ်ႉၵေႃႈပီႈ ယိၼ်းၶၢဝ်ႇလၢင်းလၢဝ် ပိူၼ်ႈလႄႇသႃႇပၢၵ်ႇဝႃႈ ဢီႈတႅမ်ႇမၼ်း ၵူၼ်းႁၢင်ႈလီႁၢင်ႈငၢမ်း ၼွင်ႉယိင်းပီႈမိူင်းသဵဝ်ႈၶမ်းတႄႉ သမ်ႉတေလႆႈပွင်ႁွတ်ႈ ပွႆးၸဝ်ႈပၢၵ်ႇမႆႈႁဝ်း ပီႈတၵ်ႉတႃႉ တွင်းမုင်ႈမွင်းၵူႈတႃႇသေႇ ႁႅၼ်းတူင်ႇၵေႃႈ တူၵ်းလဵင်ပဵဝ်ဝႆႉ ၽွင်ႈၵိင်ႇသၢႆလုၵ်ႈဝၼ်းၸိူၼ်း။ သင်ဝႃႈ တီႈႁေႃတီႈႁိူၼ်း မိူဝ်ႈဝႃး မိူဝ်ႈသိုၼ်း ႁၵ်ႉလိုၼ်းႁဝ်းမုင်ႈမွင်း ႁႃပဵဝ်တႃႇတွင်း ၵူႈတႃႇသေႇ ၵူႈၼွင်ႉယိင်း ပီႈႁဝ်းၼႃႈႁိူၼ်းၼႃႈယေး တွမ်ႇဢသိၼ်ႇတေႇသေလႄႈ ဢဝ်ၵတ်းဢဝ်သတ်း သူလၢတ်ႈလူမ်းလၢတ်ႈၼၢမ်း ႁႃၶႆႈမႃးဝၢင်းၵၢမ်ႇၼႆႉ ယူႇသမ်ႉဢမ်ႇလႆႈထူၺ်ႈယၢမ်းယွင်ႈ ယူႇသမ်ႉလႆႈထူပ်းတေႃႇႁဝ်း ပီႈတိတ်းတႃၼႆႉၸႂ် တိတ်းတႃၼႆႉၸႂ် ၼေႃႈ။ ၸင်ႇဝႃႈ သမ်ႉထႅင်ႈလွင်ႈၼိုင်ႈ ဢွၼ်ႇယိင်းၼွင်ႉပီႈထၢမ်သေဢဝ်မႃးၼေႃႈ။ မိူဝ်ႈၼႆႉဝၼ်းၼႆႉ ပီႈၵေႃႈပျေႃႇသေ တဵၼ်းပၢင်လီပွႆးလႃးၼႃႇ ၸၢႆးၵေႃႈၽႅဝ်ထွင်တူၵ်းမႃး ယၢမ်းၵျႃႉတေႃႈလဵဝ်ၼႆႉ ၸင်ႇလႆႈမီးၵေႃႉတၵ်းၼွင်ႉတွင်းတႃႇတိတ်းၸႂ် မၼ်းၸင်ႇတၵ်းလႆႈမီးၽၢႆႇၼႂ်း။ ၸင်ႇဢဝ်ပီႈတေလၢတ်ႈတႃႇ ၽီၼႆႉ မႅင်ႇသႅင်ၶွင်ၼွင်ႉယိင်း ပီႈၸိုင်ႈဢဝ်တူဝ်ပွင်လႅင်းၸႅင်ႈၼႆၸႂ် ၵွၼ်ႇပီႈဢဝ်ၼွင်ႉတွင်းတႃႇမီးဢၽႆး ၸႂ်ပီႈဢဝ်ဝူၼ်ႉတူဝ်တီႈမီး ဢွၼ်ႇၶွင်ၼွင်ႉႁဝ်းၵူၺ်းၼႆႉ မီးဢွၼ်ႇၶွင်ၼွင်ႉႁဝ်းၵူၺ်း။ ၼွင်ႉဢိူၺ်း မိူဝ်ႈၼႆႉဝၼ်းၼႆႉ ပီႈၵေႃႈမူၼ်ႈ ၼွင်ႉၵေႃႈပျေႃႇ သင်ႇတေႃႇသေၶႃႈ ၵႅဝ်ႈၼႃႈယၢမ်းၶႃႈ တေႃႈလဵဝ်ၼႆႉ ဝၼ်းတီႈၼႃႈ ပီႈဝၢဝ်းၵေႃႈ တေပႆထွမ်ႇၶေႃႈၵႂၢမ်းဢၼ်သင်ဢႆႈ ၵူၼ်းႁၢင်ႈလီႁၢင်ႈငၢမ်း ဢၼ်သုင်ၶိုၼ်ႈယွႆႈယွႆႈ။ ဢူၺ်း ဢၼ်ၼႆႉ မူၺ်ႉၼူႇလမ် ၼွင်ႉၶမ်း ပီႈၶုၼ်ၼႃႇလႃႇတႃႇ ပၼ်ပီႈႁဝ်းၽွင်ႈ ၽွင်ႈ မိူဝ်ႈလဵဝ်ၼႆႉ ၸိူဝ်းပီႈၸိူဝ်းၼွင်ႉ တင်းသဵင်ႈၼႆႉၵေႃႈ တၵႃႇမုင်ႈမွင်း ၶႃႈထွမ်ႇၵႂႃႇ ပေႃးဝႃႈ သႃႇတေလၢတ်ႈၶိုၼ်ႈၼႆႉ ၽႄႈ လႄႈ လွင်ႈတၢင်းႁၵ်ႉပႅင်း သူလႄႈႁဝ်းၼႆႉ ၸိုင်ႁႂ်ႈပေႃးလႆႈထိုင်ယွတ်ႈ ထိုင်ၽြႃးၸဝ်ႈမိူင်း ၼွင်ႉၸၢႆးဢၢႆႈမွင်း ၵျေႃႇ ၽွင်တူၼ်တၵ်းလႆႈသၢင်ႈတေႃႇ ၸွမ်းၼွင်ႉပဝ်ႇသၢမ် ၸွမ်းၼွင်ႉပဝ်ႇသၢမ် သူလႄႈႁဝ်းၼႆႉၼေႃႈ ၸင်ႇတေႁပ်ႉမိူၼ်ၸိူင်ႉၼႆ ႁႃႁဝ်းထၢမ်ၼေႃႈ ၼေႃႈ ပီႈၼႆႉ ၼွင်ႉၽွင်ဢိူၺ်းၼႆႉ ယၢမ်းလဵဝ်ၼႆႉ ၶိုၼ်းမွၵ်ႇလၢတ်ႈ လႄႈပီႈလႄႈၼႆႉ ၼွင်ႉဢိူၺ်း။ ဢေႃႈၶႃႈ ၼႆႉပီႈၸၢႆးၵေႃႈ ၵွႆး ၼႆႉပႆထွမ်ႇပႆငိၼ်းၶႃႈလႄႈ။ ထွမ်ႇလူး ထွမ်ႇလူး သူလၢတ်ႈသင်ၵေႃႈ ၶုၼ်မေႃမၢင်သၢင်ႈ သူလၢတ်ႈပၼ်ႁဝ်းမႃး ပေႃးၼႆ ၼွင်ႉႁတ်းယိူဝ်ႈမၢၼ်ႇယႃႇ တႆးတေဝၢင်းလဵင်ႉ ၵႃႈမူတ်းပေႃးမိူင်းသူၼႆႉ။ တႄႉတႄႉၼေႃႈ။ ထၢမ်ပီႈႁဝ်းဝႃႈ ႁဝ်းမႃးလႄႇၽွင်ႈၼွင်ႉယိင်း ပေႃးၼွင်ႉယိင်းၶႂ်ႈမိူဝ်းႁွတ်ႈတီႈႁိူၼ်းတီႈယေး ၵေႃႈယိင်းလဵၵ်ႉဢေႇ ၸွင်ႇတေႁပ်ႉၼႆ ပီႈဝႃႈတေႁပ်ႉ။ ပီႈပဵၼ်လူႉပီႈႁဝ်း တီႈဝႃႈမၼ်းပီႈသဝ်း ယူႇထၢၼ်ႇဢေႃႈ ပိၼ်ႇၸိူဝ်းၼႃႈ ၽႂ်မိူၼ်ပႆၵႆၵၼ်လႃႇပီႈ ႁႂ်ႈဝႃႈၽွင်ႈၼွင်ႉယိင်းဢွၼ်ႇ တေလႆႈၼွၼ်းၵၼ်။ ထၢမ်ပီႈႁဝ်းဝႃႈ ႁႂ်ႈဝႃႈ ပေႃးဝႃႈၽွင်ႈၼွင်ႉႁဝ်း သမ်ႉႁၼ်တီႈမိူဝ်ႈဝိလႄႈ ပေႃးၸွင်ႇသင်ႇတေႃႇ မိူဝ်ႈၵိၼ်ယိုဝ်းၼႂ်းၵူၼ်းဝႆႉၼေႃႈ တေႃႇတမ်းတူႈၵၼ် မိူဝ်ႈလႂ်ပေႃးဝႃႈၽွင်ႈၼွင်ႉႁၼ်တီႈမၼ်းၸွင်ႇသင်ႇတေႃႇ မိူဝ်ႈလႂ်ၵိၼ်ယိုဝ်းၼႂ်းၵူၼ်းဝႆႉၼေႃႈ တေႃႇတမ်းတူႈၵၼ်ၼႆ ပီႈဝႃႈၼေႃႈ။